မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 12 လိူၼ်ထူၼ်ႈ 2 ပီ 2026။ ၼႂ်းတွၼ်ႈၼႆႉၶႃႈ ႁဝ်းသၢႆမွၵ်ႇႁွမ် မီးၶၢဝ်ႇသၢမ်တွၼ်ႈ တေမႃးပိုၼ်ၽၢဝ်ႇၶႃႈဢေႃႈ။ တွၼ်ႈထီႉၼိုင်ႈ လူမ်းလႅင်ႉလူင်ၽတ်ႉၶဝ်ႈတီႈမိူင်းၼိုင်ႈ တိူဝ်ႉၶိုၵ်ႉတီႈယူႇတၼ်းသဝ်းလႄႈ ဢသၢၵ်ႈသၢႆၸႂ်ၵူၼ်းမိူင်းတင်းၼမ်။ ၶၢဝ်ႇထႅင်ႈတွၼ်ႈၼိုင်ႈၶႃႈ မႃၶူပ်းလုၵ်ႈဢွၼ်ႇ မၢတ်ႇၸဵပ်းၵႂႃႇၼႆၼေႃႈ။ ၶၢဝ်ႇထႅင်ႈတွၼ်ႈၼိုင်ႈ ႁဝ်းၶႃႈမႃးတူၺ်းၶႃႈ မိူင်းလႂ်တီႈဢၼ်မီးလွင်ႈၵိၼ်သူးၵိၼ်လၢပ်ႈဢေႇၼႆၼေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇႁူဝ်ၼႆႉဢွၼ်တၢင်းၶႃႈဢေႃႈ။ လူမ်းလႅင်ႉလူင်ၽတ်ႉၶဝ်ႈတိူဝ်ႉၶိုၵ်ႉၵူၼ်းဝၢၼ်ႈၵူၼ်းမိူင်းတင်းၼမ်။ မိူဝ်ႈဝၼ်းထီႉ 11 လိူၼ်ထူၼ်ႈ 2 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ လူမ်းလႅင်ႉလူင်သႆႇၶရူၼ်းၵေႇသႃႇၼီႇ ၽတ်ႉၶဝ်ႈတီႈၼႂ်းမိူင်းမႃႇတႃႇၵၢတ်ႉသၵၢၼ်ႇ မိူဝ်ႈဝၼ်းထီႉ 10 တီႈပူၼ်ႉမႃး။ လႆႈႁူႉဝႃႈ တေႃႇထိုင်မိူဝ်ႈဝႃးၵၢင်ၶမ်ႈၼႆႉ မီးၵူၼ်းလူႉသဵင်ႈသၢႆၸႂ်ၵႂႃႇယဝ်ႉ 20 ၵေႃႉၼႆဢေႃႈ။ ယူႇတီႈႁွင်ႈၵၢၼ်ၾၢႆႇပၵ်းတႃတူၺ်းသၽႃႇဝသိင်ႇဝႅတ်ႉလွမ်ႉ ပိုၼ်ၽၢဝ်ႇဝႃႈ လူမ်းလႅင်ႉလူင်သႆႇၶရူၼ်းၵေႇသႃႇၼီႇၼႆႉ ၽတ်ႉၶဝ်ႈတီႈဝဵင်းလူင်တူႇဢႃႇမႃႇသီႇၼႃႇ ဢၼ်ပဵၼ်မိူင်းလူင်ယႂ်ႇမၢႆထီႉသွင်ၶွင်ၸိုင်ႈမိူင်း လူၺ်ႈတၢင်းႁႅင်းသုင်ထိုင် 250 ၵီႇလူဝ်ႇမႅတ်ႉ တေႃႇ 1 ၸူဝ်ႈမူင်းၶႃႈ။ တိူဝ်ႉၶိုၵ်ႉဢသၢၵ်ႈသၢႆၸႂ်ၵူၼ်းမိူင်းတင်းၼမ်တင်းလၢႆ ႁဵတ်းၸိူင်ႉၼႆၶႃႈၼႃႇ။ ၵွပ်ႈပိူဝ်ႈဝႃႈ လူမ်းလူင်ၼႆႉ မၼ်းႁၢဝ်ႈမၼ်းႁႅင်းၼႃႇဢႃးလႃးၸိူင်ႉၼႆၶႃႈၼေႃႈ။ ႁိူၼ်းဝႃႈႁိူၼ်း တိုၵ်းဝႃႈသွင်ဝႃႈၸိူင်ႉၼႆ မၢင်လင်ၵေႃႈမီးလွင်ႈၵွႆၵူၼ်ႇပင်း ႁဵတ်းၼႆၶႃႈဢေႃႈ။ လႆႈႁူႉဝႃႈ ၸွမ်းႁိူၼ်းယေးတီႈယူႇတၼ်းသဝ်းၶွင်ၵူၼ်းဝၢၼ်ႈၵူၼ်းမိူင်းၼႆႉ သမ်ႉပေႃးလပ်းသိင်ႇလမ်းမိုတ်းၵႂႃႇသဵင်ႈမူတ်း ၵွပ်ႈပိူဝ်ႈဝႃႈ သဝ်ၾႆးၾႃႉၼႆႉ မၼ်းႁၵ်းမၼ်းလူမ်ႉ ၾႆးၾႃႉလပ်းမွတ်ႇ ဢၼ်ပဵၼ်တူၼ်ႈမႆႉတူၼ်ႈတွၵ်ႇလႄႈၸိူဝ်းၼႆႉၵေႃႈလူမ်ႉၶႃႈ။ မၢင်တူၼ်ႈၼႆႉ ဢၼ်ပဵၼ်ႁၢၵ်ႈႁူဝ်မၼ်းၸိူဝ်းၼႆႉၵေႃႈထွၼ်ဢွၵ်ႇမူတ်း မၼ်းၸင်ႇဝႃႈ မၼ်းလူမ်ႉႁဵတ်းၼႆၼေႃႈ ႁၢၵ်ႈမၼ်းပေႃးၽူးလူင်းၶိုၼ်ႈမႃးႁဵတ်းၼႆၼႃႇ။ လႄႈလင်ၶႃးႁိူၼ်းဝႃႈသင်ဝႃႈႁဵတ်းၸိူင်ႉၼႆၵေႃႈပိဝ်ၼႆၶႃႈဢေႃႈ။ ယူႇတီႈၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈၸွႆႈထႅမ်ဢဝ်ၵူၼ်းဝၢၼ်ႈၵူၼ်းမိူင်း ဢၼ်လႆႈႁပ်ႉၽွၼ်းတုမ်ႉယွၼ်ႈၼၼ်ႉ ၵႂႃႇယူႇဝႆႉတီႈလွတ်ႈၽေးၼႆၶႃႈ။ ၶေႃႈမုၼ်းတွၼ်ႈၼႆႉ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇ BBC ဢွၵ်ႇဝႆႉၼႆၶႃႈဢေႃႈ။ မိူဝ်ႈလဵဝ်ၵေႃႈ တေၶဝ်ႈၶိင်ႇၶၢဝ်းႁွၼ်ႉၶၢဝ်းမႆႈယဝ်ႉၶႃႈၼေႃႈ။ လွင်ႈၽေးလူမ်းလႅင်ႉလူင်ၸိူင်ႉၼႆၵေႃႈ လႆႈၾၢင်ႉယဝ်ႉၼႆၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ငဝ်းလၢႆးတီႈပီႈၼွင်ႉၶႃႈယူႇပဵၼ်ႁိုဝ်ၽွင်ႈ မိူဝ်ႈလဵဝ်ၼႆႉ ၸွင်ႇတိုၵ်ႉၵတ်းယူႇၶႃႈ။ မၢင်တီႈပေႃးမႆႈယဝ်ႉၶႃႈယူႇၼေႃႈ။ ၶႃႈ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းထႅင်ႈတွၼ်ႈၼိုင်ႈ။ ၶၢဝ်ႇႁူဝ်ၼႆႉၵေႃႈ ပဵၼ်လွင်ႈတီႈလီတူၵ်းၸႂ်ဝႆႉၼင်ႇၵဝ်ႇၶႃႈၼႆႉၼႃႇ။ မႃၶူပ်းလုၵ်ႈဢွၼ်ႇလဵၵ်ႉၶႃႈ ယွၼ်ႉၵွပ်ႈပိူဝ်ႈဝႃႈ ၶႅၼ်မႃမႄႈၼႆဝႃႈၼႆ။ မိူဝ်ႈဝၼ်းထီႉ 6 လိူၼ်ထူၼ်ႈ 2 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ မႃၶူပ်းလုၵ်ႈဢွၼ်ႇလဵၵ်ႉ လႆႈႁပ်ႉလွင်ႈၸဵပ်းမၢတ်ႇၵႂႃႇႁႅင်း ၸိူင်ႉၼႆၼႆႉ။ မၼ်းမီးမႃတူဝ်ၼိုင်ႈ ၸိုဝ်ႈႁွင်ႉဝႃႈ ဢၢႆႈလူင်ဝႃႈ ပဵၼ်မႃတူဝ်ၽူႈၼေႃႈ ဢႃႇယုလႆႈ 3 ပီၶႃႈ။ မႃတူဝ်ၼႆႉၼႆႉၵေႃႈ ၵႆႉပႆၵႂႃႇပႆမႃး ႁိမ်းႁွမ်းၸိူဝ်းၼႆႉ ၵွပ်ႈပိူဝ်ႈဝႃႈ မႃးလႄႇမႃးႁႃမႃမႄႈၼႆႉၼေႃႈ။ တီႈၼၼ်ႈၵေႃႈ ႁႂ်ႈမီးဝႆႉမႃမႄႈ ၸိုဝ်ႈႁွင်ႉဝႃႈ ၼၢင်းၵီႉၼေႃႈ မီးဝႆႉယူႇတီႈႁိမ်းႁွမ်းႁိူၼ်းၶွင်ဢၼ်လုၵ်ႈဢွၼ်ႇၶဝ်ယူႇၼႆႉ။ ၵူၺ်းၵႃႈ ဢမ်ႇၸႂ်ႈမႃလုၵ်ႈဢွၼ်ႇၶဝ်ၼႃႇ ပဵၼ်မႃၶွင်ၵူၼ်းႁိမ်းႁိူၼ်းၶဝ်ၸိူင်ႉၼႆၶႃႈ။ မႃတူဝ်ၼႆႉသမ်ႉၼႆႉ မၼ်းၶႅၼ်မႃမႄႈၼၼ်ႉ ႁဵဝ်ႇၵေႃႈ ဝႅၼ်ၶူပ်းသႂ်ႇလုၵ်ႈဢွၼ်ႇ ၸိုဝ်ႈႁွင်ႉဝႃႈ ၼွင်ႉၽူမ်း ဢႃႇယုလႆႈ 4 ၶူပ်ႇ လႆႈၸဵပ်းၵႂႃႇႁႅင်းဝႆႉၸိူင်ႉၼႆၼႃႇ။ မိူဝ်ႈၽွင်းတီႈပဵၼ်ၼႆႉၼႆႉၵေႃႈ လုၵ်ႈဢွၼ်ႇၵေႃႈလဵၼ်ႈယူႇႁဵတ်းၼၼ်ၼႃႇၶႃႈ။ တီႈၼၼ်ႈသမ်ႉ မၼ်းပဵၼ်ႁိူၼ်းၶႃႈၸိူင်ႉၼႆၶႃႈၼႆႉၼႃႇ။ မီးဝႆႉယူႇတီႈဢိူင်ႇထႃႈလူင် ၸႄႈဝဵင်းထႃႈရိူဝ်း ၸႄႈတွၼ်ႈ ၽြႃးၼၶွၼ်းသီဢယုထယႃးၼႆဢေႃႈ။ မိူဝ်ႈၽွင်းတီႈဢၼ်ပဵၼ်ၼၼ်ႉ ဢၼ်ပဵၼ်ၸဝ်ႈမႃတူဝ်မႄႈၼႆႉတႄႉၵေႃႈ ၵႂႃႇႁဵတ်းၵၢၼ် ယဝ်ႉၵေႃႈလႆႈမတ်ႉမႃတူဝ်မႄႈၼႆႉဝႆႉတီႈၼႃႈႁိူၼ်းၼၼ်ႉၼႆႉ။ လုၵ်ႈဢွၼ်ႇတႄႉၵေႃႈ လဵၼ်ႈၵႂႃႇလဵၼ်ႈမႃးႁိမ်းႁွမ်းၸိူဝ်းၼႆႉၶႃႈ။ မိူၼ်ၼင်ႇၵူႈပွၵ်ႈၶဝ်ၵေႃႈ ယၢမ်ႈလဵၼ်ႈႁဵတ်းၼႆၼႃႇ။ ယူႇယူႇ ဢၼ်ပဵၼ်မႃတူဝ်ၽူႈၼၼ်ႉသမ်ႉ ၶဝ်ႈမႃးတီႈၼၼ်ႈ မႃးႁၼ်မႃမႄႈဝႃႈ ႁၼ်ဝႃႈႁႄႉ ႁၼ်လုၵ်ႈဢွၼ်ႇႁႄႉၼႆၵေႃႈ ၶူပ်းပၼ်လုၵ်ႈဢွၼ်ႇ ႁဵတ်းၸိူင်ႉၼႆၼၼ်ႉၶႃႈၼႃႇ။ ၼွင်ႉၽူမ်းတႄႉၵေႃႈ ၸဵပ်းႁႅင်းၵႂႃႇၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇ PPTV ဢွၵ်ႇဝႆႉၼႆၶႃႈ။ ၶၢဝ်ႇငၢဝ်းႁူဝ်ၼႆႉ ယိူင်းဢၢၼ်းဢၼ်တီႈၶႃႈမႃးပိုၼ်ၽႄႈတႄႉၵေႃႈ ၶႃႈၶႂ်ႈယွၼ်းလၢတ်ႈဝႃႈ ပီႈၼွင်ႉၶႃႈ တီႈဢၼ်မီးလုၵ်ႈဢွၼ်ႇလဵၵ်ႉၶႃႈၼေႃႈ ယႃႇပေဝႆႉမဝ်မၢင် လွင်ႈမႃၶႃႈၼႃႇ။ မႃၼႆႉမၼ်းလီၵူဝ်ၼႃႇၼႆၶႃႈဢေႃႈ။ ပေႃးဝႃႈမၼ်းၶူပ်းယဝ်ႉ လိူဝ်သေဝႃႈမၼ်းတေႁဵတ်းႁႂ်ႈၸဵပ်းမၢတ်ႇဝႃႈ ႁဵတ်းၸိူင်ႉၼႆၵူၺ်းဢမ်ႇၵႃးၶႃႈ။ ပေႃးဝႃႈၺႃးမႃတီႈဢၼ်ဢမ်ႇလႆႈသမ်းယႃၼႆႉ မၼ်းၸၢင်ႈႁဵတ်းႁႂ်ႈတိတ်းၸပ်းၸိူဝ်ႉမႅင်းလႆႈႁဵတ်းၼႆၶႃႈဢေႃႈ။ ဢေႃႈၶႃႈ ၵမ်းၼႆႉႁဝ်းမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈ။ ၼႆႉတႄႉၵေႃႈ တေပဵၼ်ၵဵဝ်ႇလူၺ်ႈလွင်ႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉ ပိူၼ်ႈလႆႈတႅမ်ႈပိုၼ်ၽႄႈဝႆႉ ႁဵတ်းၸိူင်ႉၼႆၶႃႈၼႃႇ။ ႁဝ်းမႃးဢၢၼ်ႇတူၺ်းၵႂႃႇၸွမ်းၵၼ်ၶႃႈၼေႃႈ။ လႆႈႁူႉဝႃႈ လွင်ႈၸိုၼ်ႈသႂ် လွင်ႈသိုဝ်ႈသႂ် မိူင်းထႆးၼႆႉ တႅမ်ႇသုတ်းၼႂ်းႁွပ်ႈ 19 ပီၼႆၶႃႈဝႃႈၼႆ။ ပေႃးဝႃႈႁဝ်းၶႃႈမႃးဢၢၼ်ႇတူၺ်းတီႈၼႆႈၼႆၶႃႈၼႃႇ ႁဝ်းၶႃႈမႃးတူၺ်းၶႃႈလူးၼေႃႈ မိူင်းၼႂ်းလုၵ်ႈလုမ်ႈၾႃႉၼႆႉ မီးမိူင်းလႂ်ၽွင်ႈ ႁဵတ်းၸိူင်ႉၼႆၼႃႇ တီႈဢၼ်ၸိုၼ်ႈသႂ်ဝႃႈသင်ဝႃႈ ႁဵတ်းၸိူင်ႉၼႆၶႃႈ။ ၼႂ်းပီၼႆႉၶႃႈ ယူႇတီႈႁွင်ႈၵၢၼ်လူင် ၾၢႆႇသၢၼ်ၶတ်းလွင်ႈၵိၼ်သူးၵိၼ်လၢပ်ႈ လႄႈ ၵဵပ်းႁွမ်တွမ်ၸူးၶေႃႈမုၼ်းသေၵေႃႈ လႆႈဢွၵ်ႇမႃးပိုၼ်ၽၢဝ်ႇပိုၼ်ၽႄႈဝႃႈ မိူင်းတီႈဢၼ် လွင်ႈၵိၼ်သူးၵိၼ်လၢပ်ႈဢေႇၼႃႇၼႆတႄႉၵေႃႈ ထီႉၼိုင်ႈၼႆႉတေပဵၼ် လႅၼ်ႇမၢၵ်ႉၶႃႈ၊ ထီႉသွင်ပဵၼ် ၾိၼ်ႇလႅၼ်ႇ၊ ထီႉသၢမ်ပဵၼ် သိင်ႇၵပူဝ်ႇ၊ ထီႉသီႇပဵၼ် ၼိဝ်းၸီးလႅၼ်ႇၼေႃႈ၊ ထီႉႁႃႈပဵၼ် ၼေႃႇဝေး၊ ထီႉႁူၵ်းပဵၼ် သဝီႇတဵၼ်ႇ၊ ထီႉၸဵတ်းပဵၼ် သဝိတ်ႉသႃႇလႅၼ်ႇ၊ ထီႉပႅတ်ႇပဵၼ် လၵ်ႉသမ်ႇပိူၵ်ႉၶႃႈ၊ ထီႉၵဝ်ႈၼႆႉၵေႃႈပဵၼ် ၼႄႇထႃႇလႅၼ်ႇၼႆၶႃႈဢေႃႈ၊ ထီႉ 10 ၵေႃႈပဵၼ် ၵျႃႇမၼီႇၶႃႈ၊ ထႅင်ႈၵေႃႈပဵၼ် ဢၢႆႇလႅၼ်ႇၼႆၶႃႈဢေႃႈ။ တွၼ်ႈတႃႇတီႈၼႂ်းမိူင်းထႆးၼႆႉၵေႃႈ ပဵၼ်ဝႆႉမၢႆ 116 ဝႃႈၸိူင်ႉၼႆၶႃႈဢေႃႈ။ ဢေႃႈၶႃႈ 116 ၼႆၶႃႈၼေႃႈ။ ၵမ်းၼႆႉ ပီႈၼွင်ႉၶႃႈၵေႃႈ တေမီးၵႂၢမ်းထၢမ်ၶႃႈၼေႃႈဝႃႈ မိူင်းႁူမ်ႈတုမ်ႁဝ်းၶႃႈလူး မီးဝႆႉမၢႆထီႉၵႃႈႁိုဝ်ၼႆ ၶႃႈႁဝ်းၵေႃႈ ၶတ်းၸႂ်ႁႃၶေႃႈမုၼ်းယူႇၶႃႈ။ ၵူၺ်းၵႃႈဝႃႈ ၶႃႈဢမ်ႇႁၼ်ၼႆၶႃႈၼေႃႈ ဝႃႈမိူင်းႁူမ်ႈတုမ်ၼႆႉ ယူႇဝႆႉမၢႆတီႈၵႃႈႁိုဝ်ၼႆၶႃႈ။ ယူႇတီႈပီႈၼွင်ႉၶႃႈလူး ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈဝႃႈ တီႈမိူင်းႁဝ်းၼႆႉ လွင်ႈၵိၼ်သူးၵိၼ်လၢပ်ႈၼႆႉ ၸွင်ႇမၼ်းမီးႁႃႉ ၸွင်ႇမၼ်းမီးၼမ်ႁႃႉ။ ယူႇတီႈဢၼ်ပီႈၼွင်ႉၶႃႈ လႆႈႁၼ်မႅၼ်ႈၺႃးဝႃႈ သင်ဝႃႈႁဵတ်းၼႆ ႁၼ်ထိုင်ၸိူင်ႉႁိုဝ်ၼႆၼေႃႈ ဢုပ်ႇဢူဝ်းလၢတ်ႈၼႄၵၼ်လႆႈၼႆၶႃႈၼႃႇ။ ၵမ်းၼႆႉၶႃႈ တေယွၼ်းဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇတူၺ်းလွင်ႈၶမ်းဢိတ်းၼိုင်ႈ ၶၼ်ၶမ်းၼေႃႈ။ ၼႂ်းၶၢဝ်းတၢင်းဝၼ်းသွင်ဝၼ်းၼႆႉ ၶၢဝ်ႇငၢဝ်းၶၼ်ၶမ်းဝႃႈသင်ဝႃႈၸိူင်ႉၼႆၵေႃႈ မိူၼ်ႁၢင်ႈယဵၼ်ဝႆႉ ဢူဝ်ႈ ၶမ်းၶိုၼ်ႈမႃးထႅင်ႈယဝ်ႉၶႃႈ။ ပေႃးဝႃႈၶမ်းတႅင်ႁဝ်းၶႃႈ မီးသေၵႂႃႇၶၢႆ 1 ဝၢတ်ႇၼႆႉ တေၶၢႆလႆႈယူႇ 74,300။ ပေႃးဝႃႈၵႂႃႇသိုဝ်ႉႁမ်ႉ တေလႆႈပၼ်ယူႇ 74,500။ ၶမ်းႁၢင်ႈၶိူင်ႈၶႃႈ ပေႃးဝႃႈႁဝ်းၶႃႈ မီးသေၵႂႃႇၶၢႆ 1 ဝၢတ်ႇၼႆႉ တေၶၢႆလႆႈယူႇ 72,813။ ပေႃးဝႃႈၵႂႃႇသိုဝ်ႉႁမ်ႉ တေလႆႈပၼ်ယူႇ 75,300 ၼႆၶႃႈၼေႃႈ။ ပဵၼ်ဝႆႉသီၶဵဝ် ပွင်ႇဝႃႈ ၶၼ်ၶမ်းၶိုၼ်ႈမႃးထႅင်ႈဢိတ်းၼိုင်ႈ ႁဵတ်းၸိူင်ႉၼႆၼေႃႈ။ ဢေႃႈၶႃႈ ၶၼ်ၶမ်း တႄႉဝႃႈ ၶိုၼ်ႈၼႆၵေႃႈ ၶႅၼ်းယူႇၶႃႈၼေႃႈ။ မိူဝ်ႈပူၼ်ႉၼႆႉ ၶိုၼ်ႈႁႅင်းသုင်ထိုင် 80,000 ပၢႆၸိူင်ႉၼႆ။ မိူဝ်ႈလဵဝ်ၼႆႉ မၼ်းၶိုၼ်ႈမႃးပဵၼ် 70,000 ယဝ်ႉ ၸွင်ႇမၼ်းႁမ်ႉတေၸၢင်ႈလူင်းၵႂႃႇပဵၼ် 60,000 50,000 40,000 လႆႈႁႃႉၼေႃႈ။ ၶမ်းၼႆႉ ပေႃးဝႃႈႁဝ်းမႃးတူၺ်းၸွမ်းၼင်ႇတီႈႁဝ်းလဵပ်ႈႁဵၼ်းတူၺ်း ႁဝ်းတူၺ်းၸွမ်းၼႆႉ ပေႃးဝႃႈမၼ်းၶိုၼ်ႈယဝ်ႉၼႆၵေႃႈ မၼ်းတႃႇတေလူင်းၶိုၼ်းၼႆႉ ယၢပ်ႇဢဝ်ၼေႃႈ ပီႈၼွင်ႉၼေႃႈ။ မိူၼ်ၸိူင်ႉၼင်ႇ မိူဝ်ႈပွၵ်ႈၼိုင်ႈၼေႃႈ လုၵ်ႉတီႈ 30,000 ယဝ်ႉၵေႃႈ ၶိုၼ်ႈမႃး ၶိုၼ်ႈမႃးထိုင် 50,000 ၸိူင်ႉၼႆၼေႃႈ ပဵၼ် 50,000 ယူႇၶႃႈၶႃႈ။ ဢဝ်ၵႂႃႇမႃးၵေႃႈ ၶိုၼ်ႈထႅင်ႈႁေ မိူဝ်ႈလဵဝ်ၵေႃႈပဵၼ် 70,000 ဢၼ်ပဵၼ်ၶၼ် 70,000 ၼႆႉၵေႃႈ ၶၢဝ်းတၢင်းလၢႆမိုဝ်ႉလၢႆဝၼ်းယဝ်ႉၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈ။ ဢေႃႈ မႂ်ႇသုင်ၶႃႈ။